မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈ သၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 19 လိူၼ်ထူၼ်ႈ 11 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁဵၼ်းႁူႉၵဵဝ်ႇၵပ်းလူၺ်ႈလွင်ႈၽွၼ်းလီ ၽၵ်းၶီႈဝူဝ်းၼႆၶႃႈဢေႃႈ။ ၽၵ်းဢၼ်ၼႆႉၼႆႉ တၢင်းပွတ်းတွၼ်ႈပိုၼ်ႉတီႈပီႈၼွင်ႉၶႃႈယူႇၼၼ်ႉ ႁွင်ႉဝႃႈၽၵ်းသင်ၶႃႈၼေႃႈ။ တၢင်းၶႃႈၶဝ်တႄႉၵေႃႈႁွင်ႉဝႃႈ ၽၵ်းၶီႈဝူဝ်းၼႆၶႃႈ။ ၽၵ်းဢၼ်ၼႆႉၼႆႉ တေလႆႈဝႃႈ လိူင်ႇၽွင်းၶၢဝ်းၵတ်းၼႆၶႃႈဢေႃႈ။ ၽုၵ်ႇငၢႆႈ ႁႃၵိၼ်ငၢႆႈၶႃႈ။ ၽွၼ်းလီမၼ်းၼႆႉ မီးၼမ်တႄႉတႄႉၼႆၶႃႈၼႃႇ ပီႈၼွင်ႉၶႃႈ။ မီးထိုင် 18 မဵဝ်းၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ ၽၵ်းဢၼ်ၼႆႉၶႃႈၼေႃႈ ၸိုဝ်ႈမၼ်းၼႆႉၵေႃႈ တေမီးလၢႆလၢႆမဵဝ်းၶႃႈ။ လၢႆလၢႆမိူင်းၼႆႉ ပိူၼ်ႈၵေႃႈၵိၼ်ၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈမိူင်းထႆးၼႆႉၶႃႈၼေႃႈ မၢင်တီႈၵေႃႈတေႁွင်ႉဝႃႈ ตั้งโอ๋ မၢင်တီႈၵေႃႈတေႁွင်ႉဝႃႈ ၽၵ်းၶီႈၶႂၢႆးၼႆၶႃႈဝႃႈ ပီႈၼွင်ႉၶႃႈၼႃႇ။ တီႈၸပၢၼ်ႇၼႆႉၵေႃႈႁွင်ႉဝႃႈ ซันกิคุ တီႈမိူင်းၶႄႇၼႆႉ မၢင်တီႈတေႁွင်ႉဝႃႈ ตังออ မၢင်တီႈၵေႃႈႁွင်ႉဝႃႈ ตังโฮ မၢင်တီႈသမ်ႉႁွင်ႉဝႃႈ ขั้วฉีกัน ၼႆဢေႃႈ။ ဝႅတ်ႉၼၢမ်းသမ်ႉႁွင်ႉဝႃႈ ตันโอ ၼႆၶႃႈ။ ၵေႃႈတေလႆႈဝႃႈပဵၼ်ၽၵ်းတီႈဢၼ်လၢႆလၢႆမိူင်းပိူၼ်ႈၵေႃႈလႆႈၸႂ်ၵိၼ်ၼႆၶႃႈဢေႃႈ။ ႁဝ်းမႃးတူၺ်းၶႃႈၼႃႇ ၽွၼ်းလီမၼ်းၼႆႉ မီးထိုင် 18 မဵဝ်းလူးၵွၼ်ႇၶႃႈ။ ၶေႃႈထီႉၼိုင်ႈၼႆၶႃႈဢေႃႈ မၼ်းတေၸွႆႈႁႄႉၵင်ႈ ပိူၼ်ႈႁွင်ႉဝႃႈ ဢၼ်သဵဝ်ႈႁဝ်းၼႆႉ ၼင်ႇႁိုဝ်မၼ်းတေဢမ်ႇၼၢၼ်း တေလႆႈဝႃႈၸိူင်ႉႁိုဝ် ႁႂ်ႈမၼ်းၵႅၼ်ႇၶႅင်ႁႅင်းၵိုမ်း ႁဵတ်းၸိူင်ႉၼႆၵူႈၵေႃႉၼႃႇ။ ၶေႃႈထီႉၼိုင်ႈၼႆၶႃႈ။ ၶေႃႈထီႉသွင်ၼႆၼေႃႈ မၼ်းမီးဝီႇတမိၼ်း B2 ၼႆဢေႃႈ ၸွႆႈႁႄႉၵင်ႈ တၢင်းပဵၼ်သူပ်းၼူၵ်ႉၼႆဝႃႈၼႃႇ။ ၵႂၢမ်းတႆးႁဝ်းတေႁွင်ႉဝႃႈၸိူင်ႉႁိုဝ်ၶႃႈၼႆႉ ၶႃႈႁဝ်းဝူၼ်ႉၵိုင်ႉၵၢင်ႉဝူၼ်ႉလႆႈၶႃႈၼေႃႈ။ ဢၼ်မၼ်းပိူၼ်ႈႁွင်ႉဝႃႈ သူပ်းၼူၵ်ႉၼၼ်ႉၶႃႈၼႃႇ သူပ်းၶီႈၵႆႇၼႆႉ မေႃတၢင်းတႆးႁဝ်းတေႁွင်ႉဝႃႈၼႆၶႃႈၼႃႇ။ ဢၼ်ၼႆႉၵေႃႈ မၼ်းတေၸွႆႈႁႄႉၵင်ႈပၼ်လႆႈၼႆၶႃႈဢေႃႈၼေႃႈ။ ၵမ်းၼႆႉထီႉသၢမ်ၼႆၶႃႈ မၼ်းတေၸွႆႈႁဵတ်းႁႂ်ႈၶိူင်ႈဢင်ႇၵႃႇတူဝ်ၶိင်းႁဝ်းၶႃႈၼႆႉ ႁဵတ်းၵၢၼ်လႆႈလီၼႆၶႃႈၼေႃႈ ၵႅၼ်ႇၶႅင်ႁႅင်းၵိုမ်းၼႆဢေႃႈ။ ၶေႃႈထီႉသီႇၶႃႈ မၼ်းတေၸွႆႈႁဵတ်းႁႂ်ႈၼၢၼ်းထဝ်ႈၼၢၼ်းၵႄႇၶႃႈ ၸွႆႈလူတ်းယွမ်း တိုဝ်ႉတၢင်းဢၼ်ၸၢင်ႈႁဵတ်းႁႂ်ႈႁဝ်းၶႃႈပဵၼ်ၵႅၼ်ႇသႃႇၼႆၶႃႈဢေႃႈ။ ၶေႃႈထီႉႁႃႈၶႃႈ မီးဝီႇတမိၼ်းသီႇၶႃႈၼေႃႈ ၸွႆႈႁဵတ်းႁႂ်ႈၽိဝ်ၼိူဝ်ႉၼင်ႁဝ်းၶႃႈၼၼ်ႉ ႁၢင်ႈလီ ၽိဝ်လီၼႆၶႃႈဢေႃႈ။ ထီႉႁူၵ်းၶႃႈ ၸွႆႈႁဵတ်းႁႂ်ႈၼဵပ်ႉတိၼ်ၼဵပ်ႉမိုဝ်းႁဝ်းၶႃႈ ၵႅၼ်ႇၶႅင်လီ ၶႅမ်ႉလီ ယဝ်ႉၵေႃႈၸွႆႈပၼ်ႁႅင်းသဵၼ်ႈၶူၼ်ႁူဝ်ၼႆၶႃႈ။ ၶေႃႈထီႉၸဵတ်းၼႆၶႃႈၼေႃႈ တေၸွႆႈပၼ်ႁႅင်းသၢႆတႃ။ ၶေႃႈထီႉၵဝ်ႈၶႃႈ ၸွႆႈႁႂ်ႈ ဢၼ်ယၢင်ႇၵေႃႈ ၶူင်ႉၶိုတ်းယိူဝ်ႇႁဝ်းၶႃႈၼႆႉလီၶႃႈၼေႃႈ။ မၼ်းၼႃႇ ႁဝ်းၶႃႈၵိၼ်တၢင်းယမ်ႉၵႂႃႇလႄႈ ၸိူင်ႉၼႆၼႆႉ မၼ်းၵေႃႈတေႁဵတ်းႁႂ်ႈ ၶူင်ႉၶိုတ်းယိူဝ်ႇႁဝ်းၶႃႈၼႆႉလီ ႁဝ်းၶႃႈၵေႃႈၽၢႆႇဢွၵ်ႇမႃးလႆႈလီ ၸိူင်ႉၼႆၶႃႈ။ ၶေႃႈထီႉၵဝ်ႈၼႆၶႃႈၼေႃႈ ၸွႆႈပၼ်ႁႅင်းလွင်ႈႁဵတ်းၵၢၼ်တပ်လႄႈမၢၼ်ႈႁဝ်း ၸိူင်ႉၼႆၼႆၶႃႈဢေႃႈ။ ၶေႃႈထီႉ 10 ၼႆၶႃႈ မိူၼ်ၼင်ႇၸွႆႈပၼ် တွင်ႉၵႆႈတွင်ႉပွင်လႄႈ ၸိူင်ႉၼႆၶႃႈ။ 11 ၼႆၶႃႈ မၼ်းၵေႃႈတေၸွႆႈ ႁႄႉၵင်ႈ ၼင်ႇႁိုဝ်လုပ်ႇႁဝ်းၶႃႈၼၼ်ႉ တေဢမ်ႇၽွႆႈလႄႈ ၸိူင်ႉၼႆ ႁဵတ်းႁႂ်ႈလုပ်ႇၵႅၼ်ႇၶႅင်လႄႈ ၸိူင်ႉၼႆၶႃႈဢေႃႈ။ ၶေႃႈထီႉ 12 ၶႃႈ ၸွႆႈႁဵတ်းႁႂ်ႈႁွၼ်ႉၼႂ်း ၸွႆႈႁဵတ်းႁႂ်ႈၵႄႈလွင်ႈႁွၼ်ႉၼႂ်း ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ ႁဝ်းၶႃႈပဵၼ်ဝႆႉတၢင်းပဵၼ်ႁွၼ်ႉၼႂ်းၼႆၵေႃႈ မၼ်းတေၸွႆႈလူတ်းယွမ်းပၼ်လႆႈၼႆၶႃႈဢေႃႈ။ ၽၵ်းဢၼ်ၼႆႉၼႆႉ မၼ်းမီးထၢတ်ႈယဵၼ်ၼႆၶႃႈၼႃႇ ထၢတ်ႈယဵၼ်ထၢတ်ႈၵတ်းၼၼ်ႉၼႃႇၼေႃႈ။ 13 ၶႃႈ ၸွႆႈႁႄႉၵင်ႈ ၼင်ႇႁိုဝ်ႁဝ်းၶႃႈတေဢမ်ႇမီးလိူတ်ႈဢွၵ်ႇၸွမ်းၶဵဝ်ႈ ၸိူင်ႉၼႆၼႆၶႃႈၼႃႇ။ မၢင်ပွၵ်ႈယူႇယူႇ လိူတ်ႈဢွၵ်ႇမႃးၸွမ်းၶဵဝ်ႈ ၽွင်းသီၶဵဝ်ႈ လၢင်ႉၶဵဝ်ႈယူႇၼၼ်ႉၵေႃႈ လိူတ်ႈဢွၵ်ႇမႃးၸွမ်းၶဵဝ်ႈလႄႈ ၸိူင်ႉၼႆ မၼ်းတေၸွႆႈပၼ်ၼႆၶႃႈ။ ၶေႃႈထီႉ 14 ၼႆၶႃႈၼေႃႈ ၸွႆႈႁဵတ်းႁႂ်ႈပွတ်ႇႁဝ်းလႄႈ ၸိူင်ႉၼႆ ႁဵတ်းၵၢၼ်လႆႈလီ ႁဵတ်းၼႆၶႃႈဢေႃႈ။ ၶေႃႈထီႉ 15 ၶႃႈ ၵူၼ်းတီႈဢၼ်ဢႆဝႃႈပဵၼ်ဝတ်း ဝႃႈပဵၼ်ၶီႈၶၢၵ်ႇ ၶမ်ၶေႃးလႄႈ ၸိူင်ႉၼႆၼႆႉ ဢၼ်ၼႆႉၵေႃႈ မၼ်းတေၸွႆႈပၼ်လႆႈၼႆၶႃႈၼေႃႈ။ ၼင်ႇပေႃးဝႃႈ ႁဝ်းၶႃႈပဵၼ်ဝတ်းပဵၼ်ဢၼ်ဝႆႉသေၼႆ ၵႅင်ၵိၼ် တူမ်ႈၵိၼ် ၽၵ်းၶီႈဝူဝ်းၼႆႉ ႁွၼ်ႉႁွၼ်ႉမႆႈမႆႈလႄႈ ၸိူင်ႉၼႆ မၼ်းၵေႃႈတေၸွႆႈပၼ်လႆႈၼႆၶႃႈဢေႃႈ။ ၶေႃႈထီႉ 16 ၼႆၶႃႈ ၸွႆႈႁဵတ်းႁႂ်ႈ မိူၼ်ၼင်ႇဝႃႈ ၶေႃးႁဝ်းၶႃႈၼႆႉ လီယူႇမႃးၼႆၼေႃႈ ၸိူင်ႉဝႃႈၵႂႃႇမိူဝ်ႈၵႆၶႃႈ တူမ်ႈၵိၼ်မႆႈမႆႈႁွၼ်ႉႁွၼ်ႉၼႆ ၸိူင်ႉၼႆ မၼ်းတေၸွႆႈလႆႈၼႆၶႃႈ။ ၶေႃႈထီႉ 17 ၶႃႈၼေႃႈ ၸွႆႈလူတ်းယွမ်းလွင်ႈႁူဝ်ပၼ်ႇႁူဝ်မဝ်း ႁူဝ်ၶႆႈႁူဝ်ၸဵပ်းလႄႈ ၸိူဝ်းၼႆႉၶႃႈ။ ၶေႃႈထီႉ 18 ၼႆႉၵေႃႈ ၸွႆႈလၢင်ႉသၢၼ်ၵွင်ႉၼႂ်းဢင်ႇၵႃႇတူဝ်ၶိင်းႁဝ်းၼႆၶႃႈဢေႃႈ။ ဢူဝ်ႈ တေလႆႈဝႃႈ ၽွၼ်းလီမၼ်းၼႆႉ မီးၼမ်တႄႉတႄႉၼႆၶႃႈၼေႃႈ ပီႈၼွင်ႉၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ True တီႈတၢင်ႇဝႆႉၼႆၶႃႈ။ ဢေႃႈၶႃႈ ပေႃးပီႈၼွင်ႉၶႃႈ လုၵ်ႈဢၼ်ၵႆႉႁဵတ်းၵိၼ်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၵေႃႈလၢတ်ႈၼႄမႃးလႆႈၼႆၶႃႈၼေႃႈ။ ဢၼ်ၶႃႈၸႂ်ႉမွၵ်ႇႁွမ်တႄႉၵေႃႈ ယၢမ်ႈၵိၼ်ၼႆႉ ၽၵ်းၼႆႉၶႃႈၼႃႇ ယွတ်ႈဢၼ်လိပ်းမၼ်းၼႆႉၶႃႈ မႃးၵိၼ်ၵပ်းၼမ်ႉၽိတ်ႉၶႃႈၼေႃႈ ၼမ်ႉၽိတ်ႉၼွၵ်ႈ ၼမ်ႉၽိတ်ႉဢွင်ႇ ၼမ်ႉၽိတ်ႉၽူးလႄႈ ၸိူဝ်းၼႆႉ ဢလူဝ်း ဝၢၼ်ၼႃႇ ၶႃႈၸိူဝ်းၵိၼ်ၼႃႇၶႃႈၼႃႇ ၽၵ်းၶီႈဝူဝ်းၼႆႉ ၸိူဝ်းၵိၼ်ႁဵတ်းၼႆၶႃႈဢေႃႈ။ ဢဝ်မႃးၵပ်းၼမ်ႉၽိတ်ႉၵေႃႈလႆႈၶႃႈ ယဝ်ႉၵေႃႈဢဝ်မႃးၵႅင် ၵႅင်မၼ်းၸိူင်ႉဝႃႈ ၽၵ်းၵၢတ်ႇၵႅင်လႄႈ ၸိူဝ်းၼႆႉၵေႃႈၸိူဝ်းၵိၼ်။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆ ႁဝ်းဢဝ်တူမ်ႈၼမ်ႉႁေ တူမ်ႈၼိူဝ်ႉၵွၼ်ႈလုၵ်ႈၸိၼ်ႉၼႆႉၶႃႈၼႃႇ တူမ်ႈႁေ ယဝ်ႉၵေႃႈဢဝ်ၽၵ်းၶီႈဝူဝ်းၼႆႉ သႂ်ႇႁွၼ်ႉႁွၼ်ႉမႆႈမႆႈၸိူင်ႉၼႆၶႃႈၼႃႇ မႃးၵိၼ် ယဝ်ႉၵေႃႈသႂ်ႇပၼ် မၼ်းၽိတ်ႉထႆးၼႆႉၶႃႈ မၢၵ်ႇၽိတ်ႉပွမ်ၼႆႉၶႃႈၼႃႇ ၽွင်မၢၵ်ႇၽိတ်ႉပွမ်ၼႆႉ သႂ်ႇႁေၼႆႉ ဢူဝ်ႈ လီၵိၼ်ၼႃႇၶႃႈၼႃႇ ၵေႃႈလႆႈၸႂ်ၵိၼ်ၼႃႇ။ ပေႃးၶၢဝ်းၵတ်းၼႆႉ ၶႅၼ်းလႅပ်ႈၶႃႈၼႃႇ ၵၢင်ၼႂ်ၸဝ်ႉမႃးၵတ်းၵတ်းႁေ ၵေႃႈတူမ်ႈၵိၼ်ႁေၼႆႉၵေႃႈ ဝၢၼ်ၼႃႇၶႃႈၼေႃႈ ၵိၼ်ၵပ်းၶဝ်ႈၸိူဝ်းၼႆႉႁေၼႆႉၶႃႈဢေႃႈ။ မီးၽႂ်လႆႈၸႂ်ၵိၼ်ၽွင်ႈ ၽႂ်လႆႈၸႂ်ၵိၼ် ၸွႆႈတဵၵ်းပၼ်မႃးၼိုင်ႈၼႆၶႃႈၼႃႇ။ ဢေႃႈၶႃႈ ၽႂ်လႆႈတီႈမၵ်ႉၼႆၵေႃႈ ပၼ်မႃး 0 တူၺ်းၼႆၶႃႈၼေႃႈ။ ၶႃႈဝူၼ်ႉဝႃႈ ပီႈၼွင်ႉၽူႈပၼ်ႁႅင်း လႅပ်ႈတေမၵ်ႉၵၼ်ၼမ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်လိူဝ်သေၼၼ်ႉၶႃႈ ၽၵ်းမၼ်းၼႆႉ ဢဝ်မႃးဢုပ်ႇ ဢဝ်မႃးၶူဝ်ႈၵိၼ်ၸိူင်ႉၼႆၵေႃႈ လႆႈထႅင်ႈလူးၵွၼ်ႇၼႆၶႃႈဢေႃႈ။ ပီႈၼွင်ႉၶႃႈ ၵႆႉႁဵတ်းၵိၼ်လၢႆးလႂ် ယဝ်ႉၵေႃႈ လႆႈၸႂ်ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈတႅမ်ႈၼႄၵၼ်မႃးလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ပေႃးလႆႈၸႂ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။